ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ။ ဢမ်ႇလႆႈမႃးႁဵတ်းၶဝ်ႈႁဵတ်းၽၵ်းၵေႃႈ ႁိုင်ၼႃႇယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ တေမႃးႁဵတ်းၼိူဝ်ႉၼႆၶႃႈၼေႃႈ၊ တေမႃးႁဵတ်းၼိူဝ်ႉသႂ်ႇလေႃးၼႆၶႃႈ၊ ပဵၼ်တူၼ်ႈၵၼ်ႇၶျႃးၼႆၶႃႈၼေႃႈ။ ဢၼ်ၼႆႉပဵၼ်ႁူဝ်ၼႃႈသိုဝ်ႉယဝ်ႉၵေႃႈ ပၼ်မႃးၼႆၶႃႈၼေႃႈ၊ ပဵၼ်တူၼ်ႈၵၼ်ႇၶျႃး ဢၼ်ၼႆႉၶႃႈ။ ႁဵတ်းၵိၼ်လၢႆပွၵ်ႈယဝ်ႉၼႆၶႃႈၼေႃႈ၊ ၵိုတ်းၵၢၼ်မၼ်းလၢႆလၢႆၵူၺ်းယဝ်ႉၼႆၶႃႈၼေႃႈ။ ပေႃးဝႃႈၶိုၼ်ႈသႂ်ႇၼိူဝ်ႉသႂ်ႇၵႆႇၸိူင်ႉၼႆ မၼ်းဝၢၼ်ၼႃႇၼႆၶႃႈၼေႃႈ။ ၼႆၶႃႈ ၶဝ်ႁဵတ်းၶၢႆပဵၼ်ထူင်ၸိူင်ႉၼႆၼႆၶႃႈ။ ၵိုတ်းၵၢၼ်မၼ်းလၢႆလၢႆၵူၺ်းၼႆၶႃႈ။ ႁဝ်းၶႃႈမႃးႁဵတ်းၵိၼ်ၸွမ်းၵၼ်ၼႆၶႃႈၼေႃႈ။ တေဢုပ်ႉသႂ်ႇၼိူဝ်ႉၼႆၶႃႈၼေႃႈ။ ၶႃႈ ၼႆၶႃႈ ၼိူဝ်ႉႁဝ်းၶႃႈၼႆၶႃႈၼေႃႈ။ ယဝ်ႉ သႂ်ႇၼိူဝ်ႉ ယဝ်ႉၵေႃႈ ၶႃႈသမ်ႉတေသႂ်ႇၶိူင်ႈၼႂ်းပႃးၽွင်ႈၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၶိူင်ႈၼႂ်းမၼ်းၼႆၶႃႈၼေႃႈ။ ပိူၼ်ႈႁွင်ႉဢီႈသင်ၵေႃႈလႆႈၵေႃႈ ဢမ်ႇပေႃးႁူႉၸၵ်းၼင်ႇၵဝ်ႇၼႆၶႃႈ။ သႂ်ႇလေႃးၵၼ် ယဝ်ႉ မၢၵ်ႇၽိတ်ႉ မီႇႁေႃတမ်ၼႆၶႃႈ။ မၢၵ်ႇၶိူဝ်သူမ်ႈ ၶႃးႁွမ် ၼႆႉၶႃႈၼႆႉ ၵၼ်ႇၶျႃး ၵၼ်ႇၶျႃး ဢူဝ်ႈ သေလၢႆ သေလၢႆ ၵၼ်ႇၶျႃး ၵၢၼ် ၵိုတ်းၵၢၼ်လၢႆလၢႆၵေႃႈယဝ်ႉၼႆၶႃႈၼေႃႈ။ လူဝ်ႇၼဵဝ်ဢိူဝ်ႈၶႃႈ လႆႈဢုပ်ႉသႂ်ႇလေႃးၵၼ်ႁဵတ်းၼႆယဝ်ႉၶႃႈ။ ဢၼ်ၼၼ်ႉၼဵဝ် မုၼ်ႇမုၼ်ႇၽွင်ႇၽွင်ႇ ဝႃႈသင်မူတ်းသေလၢႆ။ ၵိူဝ်ၽွင်ဝၢၼ်ၼႆၶႃႈ။ ၵိူဝ် သႂ်ႇၽွင်ဝၢၼ် သႂ်ႇမိၼ်ႉၼႆၶႃႈ။ သႂ်ႇၼမ်ႉမၼ်းၶႃႈ။ ဢူဝ်ႈ လိုမ်းသႂ်ႇၶိင် လိုမ်းသႂ်ႇၶိင် ၶိင်ထႅင်ႈၶႃႈ။ ၶိင်ၶႃႈ ၶိင် မိူဝ်ႈၵႆႈလိုမ်းသႂ်ႇ။ ၸဵဝ်း။ ၼႆႉၶႃႈ။ ဢုပ်ႉဝႆႉၵွၼ်ႇၶႃႈ။ ဢူဝ်ႈ ၼႆႉၶႃႈ ၼမ်ႉဢွၵ်ႇမႃးၼမ်ၼႃႇၼႆၶႃႈ၊ ဢမ်ႇတွင်ႈလႆႈသႂ်ႇၼမ်ႉၼႆၶႃႈၼေႃႈ။ ၼိူဝ်ႉမိူင်းၼႆႉၼႆႉ မိူၼ်ၼိူဝ်ႉမိူင်းႁဝ်းၼႆၶႃႈၼေႃႈ။ ဝေႇလႃးၵေႃႈ ပိူၼ်ႈဢဝ်ၼမ်ႉသိတ်ႇၶဝ်ႈၵႂႃႇၼႂ်းမၼ်း ႁႂ်ႈမၼ်းၸၢင်ႈၼၵ်း ႁႂ်ႈၵေႃႈဢမ်ႇႁူႉၼႆၶႃႈၼေႃႈ။ ၼမ်ႉမၼ်းဢွၵ်ႇမႃးၼမ် မၼ်းၼမ်ၼႆၶႃႈၼေႃႈ။ ၼိူဝ်ႉမိူင်းႁဝ်းတႄႉ တေဢမ်ႇပေႃးမီးၼမ်ႉၼမ်ၸိူင်ႉၼႆၼႆၶႃႈၼေႃႈ။ ၼႆႉ ဢမ်ႇလႆႈသႂ်ႇၼမ်ႉဢိတ်းၶႃႈၼႆႉ။ ႁၢၵ်ႇမႆႉႁၢၵ်ႇတွၵ်ႇ ပဵၼ်ၸိူင်ႉႁိုဝ်ဝႃႈ ထႆးၵေႃႈႁွင်ႉ သမုၼ်ၽႆး ဢၼ်ၼၼ်ႉၶႃႈၼေႃႈ။ ၽၵ်းသမုၼ်ၽႆး ၽၵ်းယႃႈႁၢၵ်ႇမႆႉႁၢၵ်ႇတွၵ်ႇ။ ဢိတ်းၼိုင်ႈ တေသႂ်ႇၼမ်ႉၶိုၼ်းဢိတ်းၼိုင်ႈၶႃႈၼေႃႈ။ ပေႃးဢမ်ႇသႂ်ႇၼမ်ႉလႃးလႃးၵေႃႈ ဢမ်ႇပေႃးမေႃၵိၼ်တႄႉတႄႉၶႃႈၼေႃႈ။ ဢူဝ်ႇၶေႇ သုၵ်းယဝ်ႉၶႃႈ၊ တေပေႃးယဝ်ႉ တေသႂ်ႇၽၵ်းၵီႈၼႆႉၶႃႈ၊ ၽၵ်းၵီႈ ၼမ်ႉတေလႆႈႁွမ်ႁွမ်။ ဢူဝ်ႇၶေႇ ပိၵ်ႉၾႆးႁဵပ်ႇလွႆး။ ၵိၼ်လႆႈယဝ်ႉ။ ဢူဝ်ႇၶေႇ ၼႆႉၶႃႈ ၼိူဝ်ႉဢုပ်ႉသႂ်ႇတူဝ်ၵၼ်ၶျႃးၼႆႉၶႃႈၼေႃႈ။ ၼႆႉၶႃႈ ပဵၼ်ၶႃႈႁွမ်တင်းၵၼ်ၶျႃးလၢႆလၢႆ ၼႆႉၶႃႈ။ ၵတ်းၵတ်းၼႆႉၶႃႈ ဝၼ်းလိုဝ်ႈႁိူဝ်ႉၼႆႉၶႃႈၼေႃႈ။ ၼႆႉၶႃႈ ၵိၼ်ၸွမ်းၵၼ်။ လႃႈ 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 ၼႆႉၶႃႈ ၼႆႉၶႃႈ။ ၵွင်ႈႁဝ်းၵေႃႈ ဢမ်ႇပေႃး တူဝ်ႁဝ်း တီႈဝၢင်းႁဝ်း မၼ်းတႅမ်ႇၼႃႇၼႆႉၶႃႈၼေႃႈ။ ၼႆႉၶႃႈ မႃးၶႃႈ တူၺ်းၵွၼ်ႇ။ ဢေႃႈၶႃႈ မႃးၶႃႈ မႃးၶႃႈ ၵိၼ်ၸွမ်းၵၼ်ၶႃႈ။ မႃးမိူင်းထႆး ႁိုင်ၵေႃႈႁိုင်ၼႃႇယဝ်ႉ၊ ၵိၼ်လူင်ၸၢႆႇလူင် ဢမ်ႇလႆႈမိူဝ်းႁိူၼ်းမိူဝ်းယေးသေပွၵ်ႈၼႆၶႃႈၼေႃႈ။ 10 ပီပၢႆယဝ်ႉ ၵုမ်ႇႁဵတ်းၼႆၵူၺ်းဢႃႈ ႁဝ်းတႄႉ။ ၼႃႈ တေမီးၶိူင်ႈၼႂ်း လမ်လမ်ၼႆႉ ပိူၼ်ႈႁွင်ႉသင်ႁူႉ။ လႅတ်ႇမႆႈမႆႈၸိူင်ႉၼႆ ယူႇႁွင်ႈသေ ၵိၼ်ပီယႃႇၵတ်းၵတ်းၸိူင်ႉၼႆၵေႃႈ ၶႅမ်ႉၼႃႇၶႃႈ။ ၶႅမ်ႉၼႃႇ။ ႁဵတ်းၵိၼ်ၵေႃႉလဵဝ် သိုဝ်ႉမႃးႁဵတ်းၵိၼ်ၵေႃႉလဵဝ် ႁဵတ်းၵိၼ် မဵဝ်းမိူင်းႁဝ်း ၶဝ်ႈၽၵ်းမိူင်းႁဝ်းၼႆႉ ဝၢၼ်ၼေႃႈ။ မႃးၵိၼ်ၸိူင်ႉၵူၼ်းထႆးႁဵတ်းၶၢႆၼႆႉ မၼ်းဢမ်ႇဝၢၼ် မၼ်းဢမ်ႇထုၵ်ႇပၢၵ်ႇၼႃႇၶႃႈၼေႃႈ။ မႃးၶႃႈ မႃးၶႃႈ လွင်ႈၵႅဝ်ႈ ၶႅမ်ႉၼႃႇ။ ၵိၼ်ၵွၼ်ႇၶႃႈ ၵိၼ်ၵွၼ်ႇၶႃႈ ယႃႇလိုမ်းတဵၵ်း ၽႂ်လႆႈၶဝ်ႈမႃးႁၼ်ၶလိပ်ႉဝီႇတီႇဢူဝ်ႇၶႃႈၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ဢိတ်းၼိုင်ႈၼႃႇၶႃႈၼေႃႈ။ တဵၵ်းတိတ်းတၢမ်း တဵၵ်းပၼ်ႁႅင်းၸႂ်ၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်းၶလိပ်ႉဝီႇတီႇဢူဝ်ႇၶႃႈၼႃႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။